မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ လႄႈ တႆးၵေႃႉ တီႈႁၵ်ႉလႄႈၼပ်ႉထိုဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ၸွမ်းၼင်ႇ လႆႈတွၼ်ႈၼႄ လွင်ႈမၢႆၸၢၵ်ႈလၢတ်ႈ မၢႆထူဝ်းရသပ်း ပိူဝ်းထူဝ်းရသပ်း မၢႆၾူၼ်းၼေႃႈ ပီႈၼွင်ႉႁဝ်းၶဝ်ၵေႃႈ ထူဝ်းမႃးၶွပ်ႈၶုၼ်း လၢႆၽၢႆႇလၢႆတၢင်း ၵေႃႈ ၶႃႈၵေႃႈၸူမ်း ၸူမ်းၶႃႈ တီႈသူၸဝ်ႈ မေႃပွင်ႇၸႂ် မေႃႁူႉၸွမ်း လႄႈ မေႃလႅၵ်ႈလၢႆႈၸွမ်း ၵၢပ်ႈပၢၼ်ဝၢၼ်ႈမိူင်း ၶိုၼ်ႈယႂ်ႇမႂ်ႇသုင် ဝႆးဝႆးၼႃႇ။ ၵၢပ်ႈပၢၼ်ဝၢၼ်ႈမိူင်း ၶိုၼ်ႈယႂ်ႇမႂ်ႇသုင်ၽႂ်းၼႃႇ။ မိူဝ်ႈလဵဝ်ၼႆႉ ၵူႈၶိင်ႇၵူႈယၢမ်း ႁဝ်းၶႃႈလူဝ်ႇပဵၼ်ၵူၼ်းလႅတ်း ႁဝ်းၶႃႈလူဝ်ႇပဵၼ်ၵူၼ်းတိုၼ်ႇတႃႇသေႇၼႃႇ။ ယႃႇပေငဝ်ႈၼွၼ်း ယႃႇပေၼွၼ်းလပ်း ယႃႇပေယူႇလၢႆလၢႆ ႁႂ်ႈၶတ်းၸႂ်ႁႃတၢင်းႁူႉ ႁႂ်ႈဢဝ်တၢင်းႁူႉသေ တွၼ်ႈၵၼ်ပၼ်ၵၼ်ၼႃႇ။ ပဵၼ်ၶၢဝ်းယၢမ်း ၵၢပ်ႈပၢၼ်ပိူၼ်ႈၸႂ်ႉပိင်ႇၺႃႇ ႁႃလဵင်ႉတွင်ႉ ၸႂ်ႉပိင်ႇၺႃႇ ၸႂ်ႉဢွၵ်းဢေႃ ႁႃလဵင်ႉတွင်ႉ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵၼ်တေႃႇၶႃႈ ပေႃႈမႄႈပီႈၼွင်ႉႁဝ်းၶဝ် ပွင်ႇၸႂ် ၸွမ်းၼင်ႇ ၶူးမိူင်းလီမႃးလၢတ်ႈသူၸဝ်ႈ ၼမ်ႇပၢတ်ႈၾူၼ်း မၢႆၾူၼ်း မၢႆၸၢၵ်ႈလၢတ်ႈၼႆႉၼေႃႈ သူၸဝ်ႈပွင်ႇၸႂ် သူၸဝ်ႈၼႅတ်ႈလႅၵ်ႈၸွမ်းၼင်ႇၵဝ်ၶႃႈလၢတ်ႈၼၼ်ႉ ပဵၼ်လွင်ႈလီၶႃႈဢေႃႈ။ ပေႃးဝႃႈ မၢႆၾူၼ်း မၼ်းပဵၼ်တူဝ်ၵၼၢၼ်း မၼ်းပဵၼ်တူဝ်ၼပ်ႉ။ တူဝ်ၼပ်ႉၼႆႉ မၼ်းမီးထၢတ်ႈၼႃႇ မၼ်းမီးႁႅင်း ႁႅင်းမၼ်းမိူၼ်ထၢတ်ႈၶႃႈၼႃႇ။ ၵႂၢမ်းတႆးပိူၼ်ႈဝႃႈ သၢၼ်လႅၵ်ႉၼႃႇ ထၢတ်ႈမၼ်းၸၼ် ထၢတ်ႈမၼ်းၸၼ် လုၵ်ႉတီႈၼိူဝ်ၽႃႉ လူင်းမႃး တီႈႁဝ်းၶႃႈ ႁႄႇလူဝ်ႇ ႁႄႇလူဝ်ႇၼႆႉ ထၢတ်ႈၼႆႉမၼ်း ပေႃးပဵၼ်တူဝ်ၼိုင်ႈၼႃႇ မၼ်းပဵၼ်ထၢတ်ႈၾႆးၼႃႇ ပဵၼ်ထၢတ်ႈၾႆး။ တူဝ်ၼိုင်ႈၼႆႉ ထၢတ်ႈၾႆး တူဝ်သွင်သမ်ႉ ထၢတ်ႈလိၼ်၊ တူဝ်သၢမ်သမ်ႉ ထၢတ်ႈလူမ်း၊ တူဝ်သီႇသမ်ႉ ထၢတ်ႈၼမ်ႉ။ မၼ်းမီးပဵၼ်ထၢတ်ႈ ပဵၼ်ထၢတ်ႈ။ ထၢတ်ႈလိၼ်ၵေႃႈ မီးသွင်မဵဝ်း။ ထၢတ်ႈလိၼ်ပိူဝ်ႉၼႃႇ ပဵၼ်ၵူမ်ႇ ဢၼ်ၼၼ်ႉ ထၢတ်ႈလိၼ်မဵဝ်းၼိုင်ႈ။ ထၢတ်ႈလိၼ်ၶႅင် မိူၼ်ၼင်ႇၵွၼ်ႈမၢၵ်ႇဢုတ်ႇ ဢၼ်ၼၼ်ႉမဵဝ်းၼိုင်ႈၼႃႇ။ ထၢတ်ႈၼမ်ႉၵေႃႈ မီးသွင်မဵဝ်း။ ၼမ်ႉတႃႇမဵဝ်း ပဵၼ်ၼမ်ႉတိုင်းၼႃႇ ၼမ်ႉတိုင်း ၼမ်ႉၼွင် ၼမ်ႉပေႃႇလုၵ်းၼႃႇ ထၢတ်ႈတႃႇမဵဝ်း။ ထႅင်ႈထၢတ်ႈထႅင်ႈမဵဝ်း သမ်ႉပဵၼ်ၼမ်ႉတီႈလႆၵႂႃႇၼႃႇ ပဵၼ်ၼမ်ႉတီႈလႆၵႂႃႇ။ ၵေႃႈၼႂ်းထၢတ်ႈတူဝ်ၼပ်ႉၼၼ်ႉ ၵေႃႈထၢတ်ႈသီႇပႃး ဢၼ်ပီႈၼွင်ႉတႆးဝႃႈၼၼ်ႉၼႃႇ ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆးၼႃႇ မၼ်းမီးထၢတ်ႈတင်းသီႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢႆၾူၼ်းၼႆႉၼႃႇ ၼမ်ႇပၢတ်ႈၾူၼ်းၼႆႉၼႃႇ မၢင်ၵေႃႉသိုဝ်ႉမႃးယဝ်ႉ သိုဝ်ႉမႃးသႂ်ႇဝႆႉၼႂ်းထူဝ်းရသပ်းၼႆႉ သႂ်ႇၼႂ်းၶိူင်ႈဝႆႉၼႆႉ သိုဝ်ႉမႃးသႂ်ႇဝႆႉၼႂ်းၸၢၵ်ႈလၢတ်ႈၼႆႉ တင်းဝၼ်းတင်းဝၼ်း မီးၽႂ်လၢတ်ႈတေႃႇ မီးၽႂ်ဢုပ်ႇ ၽႂ်ၵေႃႈဢမ်ႇဢုပ်ႇ ၽႂ်ၵေႃႈဢမ်ႇလၢတ်ႈတေႃႇ။ ပေႃးထူဝ်းၵႂႃႇဢုပ်ႇပိူၼ်ႈ ပိူၼ်ႈၵေႃႈဢမ်ႇဢုပ်ႇ ပိူၼ်ႈၵေႃႈဢမ်ႇမီးဢႃႇရူမ်ႇဢုပ်ႇ ပိူၼ်ႈၵေႃႈဢမ်ႇၶႂ်ႈဢုပ်ႇ ပိူၼ်ႈၵေႃႈဢမ်ႇမီးၸႂ်ၶႂ်ႈဢုပ်ႇၼႃႇ။ ထူဝ်းၵႂႃႇၸူးပိူၼ်ႈၵေႃႈ ဢုပ်ႇႁိုင်ဢမ်ႇလႆႈ။ မၢင်ပွၵ်ႈၶႂ်ႈဢုပ်ႇႁိုင်ႁိုင် ပိူၼ်ႈၵေႃႈဝႃႈ ဢမ်ႇတၼ်းၼႄႇ တွင်ႇပွင်ႇၵႂႃႇထူဝ်းဢုပ်ႇၵၼ်ထႅင်ႈၼေႃႈ။ မိူဝ်ႈၼႆႉ ၵႃႈၼႆႉၵွၼ်ႇၼေႃႈ။ ၼႃႇ မၼ်းပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢႆၾူၼ်းၼႆႉ မၼ်းမီးတူဝ်မဵတ်ႉတႃႇ မၼ်းမီးတူဝ်မီးမဵတ်ႉတႃႇ မီးမဵတ်ႉတႃႇ မီးၸူၵ်ႈမီးလၢပ်ႈ မီးမဵတ်ႉတႃႇလီၼႆႉ ၸုမ်းၼိုင်ႈၶႃႈၼေႃႈ။ ထႅင်ႈၸုမ်းသမ်ႉပဵၼ် ဢမ်းၼၢတ်ႈပႃႇရမီႇ။ ဢမ်းၼၢတ်ႈပႃႇရမီႇၼႆႉ ပိူၼ်ႈၼပ်ႉထိုဝ် ပိူၼ်ႈၵူဝ်ၼႃႇ။ တေလၢတ်ႈထၢင်ႇၵေႃႈ ပိူၼ်ႈၵူဝ် ပိူၼ်ႈဢၼ်ၼႃႇၼႃႇ။ ထႅင်ႈၸုမ်းသမ်ႉ တူဝ်ၼပ်ႉ မီးပိၺ်ႇၺႃႇ မီးသတိပိၺ်ႇၺႃႇ မီးသတိပိၺ်ႇၺႃႇ ဢၼ်ၼၼ်ႉတႄႉ ၼႂ်းၵႃႈ တူဝ်ၼပ်ႉသၢမ်ၸုမ်းၼႆႉ ႁဝ်းၶဝ်ဝႃႈ ၸုမ်းထီႉၼိုင်ႈၼႆႉ ပီႈၼွင်ႉတင်းၼမ်ၼႆႉ လူဝ်ႇၵူႈၵေႃႉၼေႃႈ။ ၵွပ်ႈပိူဝ်ႈၽွင်းတိုၵ်ႉႁႃငိုၼ်း လုၵ်ႈဢွၼ်ႇတိုၵ်ႉၶိုၼ်ႈ တိုၵ်ႉပဵၼ်မၢဝ်ႇပဵၼ်သၢဝ် တိုၵ်ႉပဵၼ်ၽွင်းၵၢင်ၵူၼ်း ၽွင်းဝၢႆးၵၢင်ၵူၼ်း ၽွင်းတိုၵ်ႉႁႃမၢၵ်ႈ ႁႃတၢင်းမၢၵ်ႈမီး ၽွင်းတိုၵ်ႉႁဵတ်းသၢင်ႈတၢင်းမၢၵ်ႈမီး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၸုမ်းမဵတ်ႉတႃႇၼႆႉ လူဝ်ႇၵူႈၵေႃႉ။ ၸုမ်းမဵတ်ႉတႃႇသမ်ႉ မီးတူဝ် ၸုမ်းမဵတ်ႉတႃႇလီၼႆႉ 2 4 5 6 ၼႃႇ၊ 2 4 6 5 ၼႃႇ၊ 2 4 6 5 1 ၼႃႇ။ တွင်ႈတၼ်းတႅမ်ႈဝႆႉၶႃႈ။ 2 4 6၊ 2 4 6 5၊ 2 4 6 5 1 ၼေႃႈ။ ဢၼ်ၼႆႉပဵၼ်ၸုမ်းမဵတ်ႉတႃႇလီ။ မဵတ်ႉတႃႇလီၼႆႉ ပေႃးႁဝ်းၶႃႈ ၸႂ်ႉႁႂ်ႈယူႇၼႂ်းၶိူင်ႈႁဝ်းၶႃႈၼၼ်ႉ ၵႂၢမ်းတႆးပိူၼ်ႈဝႃႈ ၼႂ်းၽူင်းၼႆႉၼေႃႈ။ ၸႂ်ႉႁႂ်ႈယူႇၼႂ်းၽူင်းႁဝ်း ၵႂႃႇသိုဝ်ႉၼမ်ႇပၢတ်ႈၽူင်းၸိူဝ်းၼႆႉ သိုဝ်ႉၼမ်ႇပၢတ်ႈၽူင်းၸိူဝ်းၼႆႉ မႃးသႂ်ႇဝႆႉၼႂ်းမၢႆၽူင်းႁဝ်းၶႃႈၼႃႇ။ ပေႃးၶႃႈသိုဝ်ႉၼမ်ႇပၢတ်ႈၽူင်းၸိူဝ်းၼႆႉ မႃးသႂ်ႇဝႆႉၼႂ်းၽူင်းႁဝ်းၼႆႉ မဵတ်ႉတႃႇလီၼႃႇ။ ပေႃးႁဝ်းဢုပ်ႇပိူၼ်ႈၼႆ ပိူၼ်ႈၵေႃႈဢမ်ႇၶႂ်ႈပေႃး ပိူၼ်ႈဢမ်ႇၶႂ်ႈပေႃး ပိူၼ်ႈၶႂ်ႈဢုပ်ႇတိၵ်းတိၵ်းဢႃႈ။ ႁဝ်းပႆႇလႆႈယွၼ်းပေႃးၼႃႇ၊ ႁဝ်းလႆႈယွၼ်းပေႃး ႁဝ်းလႆႈယွၼ်းဝႃႈ ၶႃႈတၢင်ႇၵွႆႈသိုပ်ႇသၢႆမႃးထႅင်ႈၼႃႇ၊ မိူဝ်ႈၼႆႉၶႃႈ ၶၢဝ်းယၢမ်းမီးၵႃႈၼႆႉၵူၺ်း ဢၼ်မီးၵၢၼ်ၸိူင်ႉၼႆမႃး မီးၵၢၼ်ၸိူင်ႉၼၼ်မႃး ၼႆ ႁဝ်းပေႃးလႆႈယွၼ်းပေႃးၼႆ ပေႃးႁဝ်းဢုပ်ႇပိူၼ်ႈၼႆ ပိူၼ်ႈၶႂ်ႈဢုပ်ႇႁဝ်းတိၵ်းတိၵ်း ပိူၼ်ႈၶႂ်ႈဢုပ်ႇ ဢမ်ႇၶႂ်ႈဝၢင်း ဢမ်ႇၶႂ်ႈၶျႃးသၢႆ ၼိုင်ႈဢုပ်ႇၵေႃႈၼိုင်ႈလီဢုပ်ႇ ၼိုင်ႈဢုပ်ႇၵေႃႈၼိုင်ႈလီဢုပ်ႇၼႃႇ။ ဢုပ်ႇၽင်ၵေႃႈ တၢင်းဢုပ်ႇတၢင်းလၢတ်ႈၼႃႇ။ ပေႃးပဵၼ်တၢင်းၵႃႉတၢင်းၶၢႆၵေႃႈ ၵႃႉၶၢႆလီၼႃႇ၊ သိုဝ်ႉလႆႈၶၢႆမျၢတ်ႈ ၵႃႉၶၢႆမၼ်းၼႃႇၼေႃႈ။ မၼ်းပဵၼ်မဵတ်ႉတႃႇလူင်ၶႃႈၼႆႉ 2 4 6၊ 2 4 6 5၊ 2 4 6 5 1 ၼေႃႈ။ ပဵၼ်မဵတ်ႉတႃႇလူင်ၶႃႈ၊ ၸုမ်းမဵတ်ႉတႃႇလူင်။ ဢၼ်ၼႆႉမဵတ်ႉတႃႇလီၼႃႇၶႃႈ။ ပေႃးဝႃႈ လူဝ်ႇၽၢႆႇမဵတ်ႉတႃႇ ၽၢႆႇၵႃႉၶၢႆ ၽၢႆႇႁႃငိုၼ်း ၽၢႆႇပၢႆးမၢၵ်ႈမီး ၽၢႆႇလၢတ်ႈတေႃႇပိူၼ်ႈ ၽၢႆႇႁႂ်ႈပိူၼ်ႈႁၵ်ႉႁဝ်း ၽၢႆႇႁႂ်ႈပိူၼ်ႈၸွႆႈလိူဝ်ႁဝ်း ႁၵ်ႉႁဝ်း ႁဝ်းၶၢႆၶူဝ်းၵေႃႈ ႁႂ်ႈၶၢႆလီ ႁဝ်းလူဝ်ႇမဵတ်ႉတႃႇၼႆၼေႃႈ။ ပေႃးလူဝ်ႇမဵတ်ႉတႃႇၵေႃႈ ၵႂႃႇသိုဝ်ႉၼမ်ႇပၢတ်ႈၽူင်း ၸိူဝ်းၼႆႉမႃးသႂ်ႇဝႆႉ။ ၵူၺ်းၵႃႈ သုၼ်ၼႆႉ ႁႂ်ႈမီးတူဝ်လဵဝ်ၵူၺ်းၼႃႇ၊ သုၼ်ႁႂ်ႈမီးတူဝ်လဵဝ်ၵူၺ်း။ ၼမ်ႇပၢတ်ႈၽူင်း မိူင်းတႆး မိူင်းထႆး မိူၼ်ၵၼ်ၶႃႈ၊ မီး 10 တူဝ်မိူၼ်ၵၼ်၊ ၸႂ်ႉလႆႈမိူၼ်ၵၼ်ၶႃႈ။ ႁဝ်းၶႃႈလူင်းၵႂႃႇသိုဝ်ႉတီႈယၢင်ႇၵုင်ႇ၊ ႁဝ်းၵႂႃႇသိုဝ်ႉယၢင်ႇၵုင်ႇ ႁဝ်းၵေႃႈၸႂ်ႉၼႂ်းယၢင်ႇၵုင်ႇ၊ ႁဝ်းမႃးၸႂ်ႉၶိုၼ်းၼႂ်းပၢင်လူင်၊ ႁဝ်းမႃးၸႂ်ႉၶိုၼ်းတႃႈၶီႈလဵၵ်း၊ ႁဝ်းမႃးၸႂ်ႉၶိုၼ်းၼမ်ႉၸၢင် မိူင်းတႆးႁဝ်းၵူႈတီႈတီႈ ႁဝ်းၵႂႃႇသိုဝ်ႉယၢင်ႇၵုင်ႇမႃး၊ ႁဝ်းသိုဝ်ႉၼမ်ႇပၢတ်ႈၽူင်းဢၼ်လီလီမႃးၸႂ်ႉ ၸႂ်ႉလႆႈၵူႈတီႈၶႃႈၼႃႇ။ မိူင်းတႆး မိူင်းထႆး ၸႂ်ႉလႆႈမိူၼ်ၵၼ်၊ ပေႃးဝႃႈမၼ်းမီး 10 တူဝ်မိူၼ်ၵၼ်၊ တီႈလႂ်ၵေႃႈမိူၼ်ၵၼ်ၶႃႈ၊ ၸႂ်ႉလႆႈမိူၼ်ၵၼ်။ ၼမ်ႇပၢတ်ႈၽူင်းၼႆႉၼႃႇ သုၼ်ႁႂ်ႈမီးတူဝ်လဵဝ်ဝႆႉၶႃႈ။ ပေႃးမီးသုၼ်ၼမ်ၼႆ သုၼ်ၼႆႉ ပေႃးမီးၼမ်ၼႆၼႃႇ ပဵၼ်ယေႃးၵႃႇၼမ်၊ ၵဵပ်းငိုၼ်းၵေႃႈ ဢမ်ႇၵဵပ်းလႆႈ၊ ဢမ်ႇၸူႉလႆႈ၊ ဢမ်ႇႁွမ်လႆႈ၊ ၵဵပ်းငိုၼ်းၵေႃႈ ဢမ်ႇယူႇ၊ လႆႈမႃးၵေႃႈ သဵင်ႈၵႂႃႇၶိုၼ်း၊ လႆႈမႃးၵေႃႈ သဵင်ႈၵႂႃႇၶိုၼ်းၼႆၼႃႇ။ သုၼ်ၼႆႉ လူဝ်ႇလႆႈမီးတူဝ်လဵဝ်ၵူၺ်းၼေႃႈ။ ႁႂ်ႈသုၼ်မီးတူဝ်လဵဝ်ၵူၺ်းဢႃႈ။ ပေႃးသုၼ်မီးၼမ်တႄႉ မၼ်းလီၼႃႇ၊ ႁႂ်ႈပႅတ်ႈႁေ ႁႂ်ႈလႅၵ်ႈႁေ ၸႂ်ႉဢၼ်သုၼ်မီးတူဝ်လဵဝ်ၵူၺ်းဢႃႈ။ ပေႃးမဵတ်ႉတႃႇတႄႉၼႃႇ မိူဝ်ႈၼႆႉလႆႈမႃးလၢတ်ႈမဵတ်ႉတႃႇၵႂႃႇ၊ ပေႃးလၢတ်ႈလေႃးၵၼ်ၼႆ မၢင်ၵေႃႉ ၵမ်းၵမ်းထူဝ်းမႃးထၢမ်ၶူးမိူင်းလီဝႃႈ မဵဝ်းၸိူင်ႉၼႆ ၸိူင်ႉၼႆၸွင်ႇလီ ၸိူင်ႉၼႆၸွင်ႇလီၼႆ။ ပေႃးၶူးမိူင်းလီလၢတ်ႈၵႂႃႇလၢႆမဵဝ်းၼႆ ၶႃႈၼွင်ႇတႃႉဝႃႈ ၵူဝ်သူၸဝ်ႈဢမ်ႇတွင်းၼႃႇ။ မိူဝ်ႈၼႆႉတႄႉ လၢတ်ႈလွင်ႈမဵတ်ႉတႃႇ မိူဝ်ႈမၢႆၽူင်းမဵတ်ႉတႃႇ မၢႆၽူင်းမီးမဵတ်ႉတႃႇ မၢႆၽူင်းမီးဢၸုၼ်းလီ ၵႃႉၶၢႆလီ လႆႈငိုၼ်းလီ တၢင်းႁၵ်ႉလီၼေႃႈ။ မၢႆၽူင်းၸိူဝ်းၼႆႉ 2 4 6၊ 2 4 6 5၊ 2 4 6 5 1 ၼႃႇ သၢမ်ဢၼ်ၼႆႉ သိုဝ်ႉဝႆႉၶႃႈလႃႈ လီတႄႉတႄႉၶႃႈ။ ၵူၺ်းၵႃႈ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ၊ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ။ မိူဝ်ႈၽုၵ်ႈ တွင်ႈၵွႆႈမႃးတေႃႇထႅင်ႈ မၢႆၽူင်းမီးဢမ်းၼၢတ်ႈၼႃႇ၊ မၢႆၽူင်းမီးဢမ်းၼၢတ်ႈ ပေႃးလၢတ်ႈသင်ၵေႃႈပိူၼ်ႈယုမ်ႇ လၢတ်ႈသင်ၵေႃႈပိူၼ်ႈၼပ်ႉထိုဝ်ၼႃႇ ၼႃႇ။ မၢႆၽူင်းဢၼ်မီးဢမ်းၼၢတ်ႈ 898 ၼၼ်ႉ တေမႃးသပ်းလႅင်း တေမႃးလၢတ်ႈၼႄထႅင်ႈ တွၼ်ႈတၢင်းၼႃႈၶႃႈၼေႃႈ။ ယဝ်ႉၵေႃႈ မၢႆၽူင်းဢၼ် ၶူးသွၼ် ပေႃးၶဝ်ႈႁွင်ႈႁဵၼ်းယဝ်ႉၼႆ ႁဝ်းလၢတ်ႈသင် ႁဝ်းၵႂႃႇႁေႃးသင်ၵေႃႈ ႁဝ်းႁေႃးတြႃးလႄႈ ႁဝ်းၵႂႃႇသွၼ်ပိူၼ်ႈလႄႈ ပိူၼ်ႈတေၸူမ်းထွမ်ႇၼႃႇ ၸူမ်းထွမ်ႇ ပိူၼ်ႈပႂ်ႉမွင်းထွမ်ႇ ထွမ်ႇယဝ်ႉၵေႃႈ ပိူၼ်ႈယူႇသေ ပိူၼ်ႈၼပ်ႉထိုဝ်ၼႃႇ။ မၢႆၽူင်း 451 451 ဢၼ်ၼၼ်ႉၵေႃႈတေ ၵႂၢမ်းဢထိပ်ႉပႄႇ ဢၼ်တီႈၵႂၢင်ႈၵႂၢင်ႈၼႆႉ တေမႃးလၢတ်ႈထႅင်ႈ မိူဝ်ႈၽုၵ်ႈမိူဝ်ႈႁိုဝ်းၵႂႃႇၼေႃႈ။ မိူဝ်ႈၼႆႉတႄႉ ဢၼ်တီႈလၢတ်ႈ ၵႂႃႇလၢတ်ႈမႃးၼမ်ဢိတ်းၵေႃႈ ပဵၼ်လွင်ႈမဵတ်ႉတႃႇၼၼ်ႉၶႃႈၼေႃႈ။ ႁႂ်ႈမဵတ်ႉတႃႇလီ ႁႂ်ႈမဵတ်ႉတႃႇလီ ႁႂ်ႈဢၸုၼ်းလီ ႁႂ်ႈၸူၵ်ႈလၢပ်ႈလီ ႁႂ်ႈပိူၼ်ႈၶႂ်ႈဢုပ်ႇႁဝ်း ဢုပ်ႇႁဝ်း လႆႈဢၵျူဝ်း ႁဝ်းဢုပ်ႇပိူၼ်ႈၵေႃႈလႆႈဢၵျူဝ်း ၵႃႉၶၢႆလီ မဵတ်ႉတႃႇလီ ၸူၵ်ႈလီလၢပ်ႈလီၼၼ်ႉတႄႉ 426 ၼႃႇ မိူဝ်ႈၵႆႈ 246 ၼႃႇ 2465 24651 ၼႃႇ ၸိူင်ႉၼႆၶႃႈ။ ၼႆႉပဵၼ်ၼမ်ႇပၢတ်ႈၽူင်း မဵတ်ႉတႃႇလီ လၢပ်ႈလီ တၢင်းႁၵ်ႉလီၼႃႇ။ ၵူၺ်းၵႃႈ သုၼ်ႁႂ်ႈမီးတူဝ်လဵဝ်ၶႃႈၼေႃႈ။ မၢႆထူဝ်းရသပ်းႁဝ်းၼႆႉ မၢႆၽူင်းႁဝ်းၼႆႉ ၼမ်ႇပၢတ်ႈၽူင်းႁဝ်းၼႆႉ သုၼ်ႁႂ်ႈမီးတူဝ်လဵဝ်ၶႃႈ။ ပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ ႁႂ်ႈမၢၵ်ႈမီး ႁႂ်ႈပဵၼ်သထေး ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈပွင်ႇၸႅင်ႈလႅင်းၸႂ် ႁႂ်ႈမီးသတိပိင်ႇၺႃႇ ႁႂ်ႈႁၵ်ႉၵၼ်ၼမ်ၼမ် ႁႂ်ႈမေႃႁၵ်ႉတူဝ်ၵဝ်ႇ လႄႈၵေႃႈမေႃႁၵ်ႉ ႁႂ်ႈႁၵ်ႉၵၼ်ၼမ်ၼမ်ၼႃႇ ႁႂ်ႈႁၵ်ႉၵၼ်ၼမ်ၼမ် ႁႂ်ႈမဵတ်ႉတႃႇၵၼ် ႁၵ်ႉၵၼ်ၼမ်ၼမ်ၶႃႈ။ ဢွၼ်ၵၼ်ႁၵ်ႉၵၼ်ၼမ်ၼမ်ၶႃႈ။ ႁႂ်ႈႁၵ်ႉၵၼ် ႁႂ်ႈၸွႆႈၵၼ် ႁႂ်ႈႁၵ်ႉတူဝ်ၵဝ်ႇၼႃႇ ႁႂ်ႈၸွႆႈတူဝ်ၵဝ်ႇ ႁႂ်ႈလူလႄတူဝ်ၵဝ်ႇ ပေႃးလူလႄတူဝ်ၵဝ်ႇ လူလွမ်တူၺ်းတူဝ်ၵဝ်ႇ လုမ်းလႃးတူဝ်ၵဝ်ႇ ႁၵ်ႉတူဝ်ၵဝ်ႇယဝ်ႉ ႁႂ်ႈႁၵ်ႉၵူၼ်းတီႈယူႇၸမ်ႁဝ်းၼႃႇ။ ၽႂ်လႆႈယူႇၸမ်ႁဝ်းၵေႃႈ ႁႂ်ႈႁၵ်ႉၵၼ်ၼမ်ၼမ်ၼႃႇ။ မိူင်းႁဝ်းၶႃႈ မိူင်းတႆးႁဝ်းၶႃႈ တေလႆႈၶိုၼ်ႈယႂ်ႇမႂ်ႇသုင် တၵ်းၶိုၼ်ႈယႂ်ႇမႂ်ႇသုင်ဢမ်ႇႁၢင်ႉၼႃႇ။ ပေႃးႁဝ်းႁၵ်ႉၵၼ် တၵ်းၶိုၼ်ႈယႂ်ႇမႂ်ႇသုင်ဢမ်ႇႁၢင်ႉၶႃႈ။ တၵ်းမၢၵ်ႈမီးဢမ်ႇႁၢင်ႉ တၵ်းပဵၼ်သထေးလူင်ဢမ်ႇႁၢင်ႉၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။